မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉ။ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထွမ်ႇတူၺ်းသဵင်ၵမ်းၼႃႈ။ ငိၼ်းသဵင်ဢႃႈ၊ ငိၼ်းသဵင်လႃႈ ငိၼ်းသဵင်လႃႈ။ ယဵၼ်းၼႃႈ ယဵၼ်းၼႃႈၶႃႈ ယဵၼ်းၼႃႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်းလႆႈ ၽုၺ်ႇၺႃးၼႂ်းပပ်ႉဢၼ်ၼိုင်ႈ မီးၵူၼ်းၵေႃႉၼိုင်ႈတႅမ်ႈဝႆႉ ၽီတႆး 37 ၸဝ်ႈၼႃႇ၊ ၽီတႆး 37 ၸဝ်ႈ။ ထႅင်ႈတီႈသမ်ႉ တႅမ်ႈဝႆႉဝႃႈ ၽီတႆးၼႆႉ မီး 108 ၸဝ်ႈၼႆၶႃႈ။ တင်းမူတ်းမီး 108 ၸဝ်ႈၶႃႈ။ ၵူၺ်းၵႃႈ မိူဝ်ႈၼႆႉၼႆႉ တေလႆႈယိၼ်းၸိုဝ်ႈ 37 ၸဝ်ႈ။ ပီႈဢၢတ်ႈမီးၵႃႈတႄႉ ပီႈဢၢတ်ႈမီးၵႃႈတႄႉ။ မိူဝ်ႈၼႆႉ တေလႆႈႁူႉ တေလႆႈယိၼ်း 37 ၸဝ်ႈ ၸဝ်ႈတႆး ၽီတႆး။ ပေႃးၽႂ်ၶႂ်ႈဢဝ်ဝႆႉ ဢဝ်တိူင်ႇၼႆၵေႃႈ တႅမ်ႈဝႆႉ။ ယဝ်ႉၵေႃႈ ပေႃးၶႃႈဢၢၼ်ႇၽိတ်းၵေႃႈ ၵၼ်ႇတေႃးၼႃႇ၊ ပေႃးၶႃႈဢၢၼ်ႇၽိတ်းၵေႃႈ ၵၼ်ႇတေႃးဝႆႉဢွၼ်တၢင်း။ ၶႃႈႁဝ်းႁၼ်ၽႂ်တႅမ်ႈဝႆႉၵေႃႈ ဢမ်ႇႁူႉ၊ ၶႃႈဢၢၼ်ႇၺႃးၼႂ်းပပ်ႉ ၶႃႈသမ်ႉၶႂ်ႈဢဝ်မႃးဢၢၼ်ႇပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႆႈထွမ်ႇတူၺ်း။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ ၼိုင်ႈ ပိုင်ႈၵုင်ႇ ၸဝ်ႈဝူင်ႉ ႁေႃသႅင်ႁေႃၶမ်း ၸဝ်ႈၶႆႇသႅင်ၽၼ်းၶမ်း ၸဝ်ႈငိုၼ်းၸဝ်ႈၶိူဝ်းၶုၼ် ၸဝ်ႈၶႆႇၽႃႉသႅင်မိူင်းတင်းလၢႆ ပိုင်ႈၵုင်ႇ ၸဝ်ႈ ၵူႈၸဝ်ႈ တင်းသဵင်ႈၶႃႈ။ ပိုင်ႈၵုင်ႇၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းလူင် ၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇ ၶဝ်ၸဝ်ႈပီႈၼွင်ႉ။ ပိုင်ႈၵုင်ႇၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းလူင် ၸဝ်ႈသၢမ်လူင်ၽႃႉ မႁႃႇရႃႇၸႃႇ။ ပိုင်ႈၵုင်ႇ ၸဝ်ႈၽႃႉလူင် ၸဝ်ႈသူၺ်ႇတႅၵ်ႈ ၸဝ်ႈၶမ်းသိူၵ်ႈ။ ပိုင်ႈၵုင်ႇ ၸဝ်ႈၸၢမ်ႇထုၼ်းမိူင်းပွၼ်၊ ပိုင်ႈၵုင်ႇ ၸဝ်ႈထုၼ်းယဵၼ် ၸဝ်ႈၾႃႉၼွင်ဝွၼ်၊ ပိုင်ႈၵုင်ႇ ၸဝ်ႈဢွင်ႇမျၢတ်ႈ ၸဝ်ႈၾႃႉလူင်ဝဵင်းသိူဝ်၊ ပိုင်ႈၵုင်ႇ ၸဝ်ႈၼုမ်ႇ ၸဝ်ႈၾႃႉလၢႆးၶႃႈ၊ ပိုင်ႈၵုင်ႇ ၸဝ်ႈၶုၼ်သွင်း ၸဝ်ႈၾႃႉမိူင်းၸူင်း၊ ပိုင်ႈၵုင်ႇ ၸဝ်ႈၶုၼ်ယုၼ်ႉ ၸဝ်ႈၾႃႉမိူင်းၸၵွႆႇ၊ ပိုင်ႈၵုင်ႇ ၸဝ်ႈသူၺ်ႇၵီႇ ၸဝ်ႈၾႃႉမိူင်းပၼ်ႇ၊ ပိုင်ႈၵုင်ႇ ၸဝ်ႈပႄႉ ၸဝ်ႈၾႃႉမိူင်းၼၢႆး၊ ပိုင်ႈၵုင်ႇ ၸဝ်ႈမူဝ်ၵျေႃႇ ၸဝ်ႈၾႃႉပၢင်လွင်း၊ ပိုင်ႈၵုင်ႇ ၸဝ်ႈၶုၼ်ပၢၼ်းၸိင်ႇ ၸဝ်ႈၾႃႉလူင်ၼမ်ႉသၼ်ႇ၊ ပိုင်ႈၵုင်ႇ ၸဝ်ႈၶုၼ်သႃႇ ၸဝ်ႈၾႃႉမိူင်းလွၵ်ႉၸွၵ်ႇ၊ ပိုင်ႈၵုင်ႇ ၸဝ်ႈၶုၼ်ဢူး ၸဝ်ႈၾႃႉမိူင်းပၢင်ႇၼီႇ၊ ပိုင်ႈၵုင်ႇ ၸဝ်ႈၶုၼ်ဢွင်ႇ ၸဝ်ႈၾႃႉမိူင်းပေႃႇ၊ ပိုင်ႈၵုင်ႇ ၸဝ်ႈၸိင်ႇယုၼ်ႉ ၸဝ်ႈၾႃႉမိူင်းဝၢၼ်ႈယဵၼ်၊ ပိုင်ႈၵုင်ႇ ၸဝ်ႈၸၢႆးလူင် ၸဝ်ႈၾႃႉၵဵင်းတုင်၊ ပိုင်ႈၵုင်ႇ ၸဝ်ႈၶုၼ်ၶဵဝ် ၸဝ်ႈၾႃႉမိူင်းမိတ်ႈ၊ ပိုင်ႈၵုင်ႇ ၸဝ်ႈယၢင်ႇၵိၼ်ႇသၢႆႇ ၸဝ်ႈၾႃႉမိူင်းၵဝ်ႈၵၢင်ႉ၊ ပိုင်ႈၵုင်ႇ ၸဝ်ႈၶုၼ်ယီႈ ၸဝ်ႈၾႃႉယႂႃႇငၢၼ်ႇ၊ ပိုင်ႈၵုင်ႇ ၸဝ်ႈဝုၼ်းၵီႇ ၸဝ်ႈၾႃႉမိူင်းပင်းတလႃႉ၊ ပိုင်ႈၵုင်ႇ ၸဝ်ႈမၢၼ်ႇၾႃႉ ၸဝ်ႈၾႃႉလူင်မိူင်းသူႈ၊ ပိုင်ႈၵုင်ႇ ၸဝ်ႈထုၼ်းဢေး ၸဝ်ႈၾႃႉသႃမိူင်းၶမ်း၊ ပိုင်ႈၵုင်ႇ ၸဝ်ႈဢုင်းမွင်ႇ ၸဝ်ႈၾႃႉမိူင်းၼွင်၊ ပိုင်ႈၵုင်ႇ ၸဝ်ႈၵျႃႇသႅင် ၸဝ်ႈၾႃႉသီႇပေႃႉ၊ ပိုင်ႈၵုင်ႇ ၸဝ်ႈႁူမ်ႇၾႃႉ ၸဝ်ႈၾႃႉမိူင်းသႅၼ်ဝီ၊ ပိုင်ႈၵုင်ႇ ၸဝ်ႈသိူဝ်ႁူမ်ႇၾႃႉ ၸဝ်ႈၾႃႉမိူင်းယႆ၊ ပိုင်ႈၵုင်ႇ ၸဝ်ႈဢွင်ႇမိၼ်ႉ ၸဝ်ႈၾႃႉမိူင်းသထုင်ႇ၊ ပိုင်ႈၵုင်ႇ ၸဝ်ႈမၢၼ်ႇလဵၵ်း ၸဝ်ႈၾႃႉမိူင်းလိူၼ်း၊ ပိုင်ႈၵုင်ႇ ၸဝ်ႈဢွင်ႇသူၺ်ႇ ၸဝ်ႈၾႃႉမိူင်းၼမ်ႉၶူၵ်ႉၼွင်ဝွၼ်၊ ပိုင်ႈၵုင်ႇ ၸဝ်ႈၶုၼ်ထုၼ်းၸိင်ႇ ၸဝ်ႈၾႃႉမိူင်းပူၺ်းလႃႉ၊ ပိုင်ႈၵုင်ႇ ၸဝ်ႈသူၺ်ႇမွင်ႇ ၸဝ်ႈၾႃႉမိူင်းၵေးသီး၊ ပိုင်ႈၵုင်ႇ ၸဝ်ႈၶုၼ်ဢူဝ်ႉ ၸဝ်ႈၾႃႉမိူင်းႁူဝ်ပူင်း၊ ပိုင်ႈၵုင်ႇ ၸဝ်ႈၶုၼ်ၵီႇ ၸဝ်ႈၾႃႉၸၢမ်ၵႃး၊ ပိုင်ႈၵုင်ႇ ၸဝ်ႈၶုၼ်ၵီး ၸဝ်ႈၾႃႉမိူင်းၵိုင်၊ ၸဝ်ႈၶုၼ်ၵီးၼႃႇ ၵၼ်ႇတေႃးၶႃႈ ၸဝ်ႈၶုၼ်ၵီး ၸဝ်ႈၾႃႉမိူင်းၵိုင်၊ ပိုင်ႈၵုင်ႇ ၸဝ်ႈထုၼ်းၾႃႉ ၸဝ်ႈၾႃႉမိူင်းမွၵ်ႇမႆႇ၊ ပိုင်ႈၵုင်ႇ ၸဝ်ႈ 37 ၸဝ်ႈ ႁဵတ်းမိူၼ်ၸွင်ႈ ၽိူၵ်ႇထီးၶၢဝ် ယူႇၼိူဝ်ႁူဝ်တူၼ်တူဝ် မုင်းၶိင်းပၼ် တူဝ်ႁဝ်းၶႃႈ လုၵ်ႈလၢၼ်တင်းသဵင်ႈ လႄႈ မုင်းၶိင်းဢုပ်ႉပိူင်ႇ မုင်းၶိင်းမိူင်းတႆး ယွၼ်းႁႂ်ႈမိူင်းတႆး ၸွတ်ႇတူဝ်ႈပတ်းပိုၼ်ႉ ယွၼ်းႁႂ်ႈလႆႈယူႇလီ ၵတ်းယဵၼ် လွတ်ႈၽေးၶဵၼ် လႄႈ မီးတၢင်းၶိုၼ်ႈယႂ်ႇမႂ်ႇသုင် လီသေဢွၼ် တွၼ်းသေၵဝ်ႇသေၵမ်းၶႃႈ။ သႃႇထု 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 ၼႆၶႃႈ။ ၵႂႃႇႁၼ်ၺႃးၼႂ်းပပ်ႉဢၼ်ၼိုင်ႈ ႁႅဝ်လႄႈ ဢၢၼ်ႇႁႅဝ်ၵေႃႈ ၶႂ်ႈဢဝ်မႃးႁေႃးၼႄ ၽူႈထွမ်ႇငိၼ်းၶဝ် ၸွင်ႇမႅၼ်ႈတႄႉ ၶႃႈၵေႃႈဢမ်ႇႁူႉ ၵေႃႈၶႃႈႁၼ်ၼႆ ၶႃႈမႃးဢၢၼ်ႇ ပေႃးၽိတ်းၵေႃႈ ယွၼ်းၵၼ်ႇတေႃးၼေႃႈ ပေႃးဝႃႈမႅၼ်ႈၵေႃႈ ၸူမ်းဢဝ်ၶႃႈၼေႃႈ။ ဢဝ် ၼူမ်းဢႃႈ။ မိူဝ်းၼွၼ်းၼႆႉ မၼ်း ႁႃႉ ႁႃႉ ဢေႃႈ ဢေႃႈ ၵၼ်ၼင်ႈလေႃး ပုၼ်ႉ ၼင်ႈလေႃး ၼႂ်းတင်ႈ။ ၵမ်းၼႆႉ သိုပ်ႇပဵၼ်ၶွင်တွၼ်ႈပီမႂ်ႇ တေသိုပ်ႇလၢတ်ႈ ၼႂ်းၵျၢမ်းပပ်ႉၼႆႉ တႅမ်ႈဝႆႉဝႃႈ ၵူၼ်းၵႂႃႇႁႃငိုၼ်း ဢွၵ်ႇၶၢဝ်းတၢင်းၵႂႃႇၵႃႉ ယႃႇပေၵိၼ်ၶဝ်ႈယဵၼ်သေၵႂႃႇ။ ပေႃးၵိၼ်ၶဝ်ႈယဵၼ်သေၵႂႃႇ ၵႃႉၶၢႆတိုမ် ဢမ်ႇမီးလၢပ်ႈ ၼႆၶေႃႈၼိုင်ႈၶႃႈ။ ၶဝ်တႅမ်ႈဝႆႉၼႂ်းၵျၢမ်းဢၼ်ၼႆႉ ပေႃးတေၵႂႃႇၵႃႉ ၵႂႃႇႁႃငိုၼ်း ၵႂႃႇတေႃႇၵႂႃႇလွင်း ၵႂႃႇၵႃႉၵႂႃႇၶၢႆ ပေႃးတေၵႂႃႇႁႃလု ႁႃလၢပ်ႈသပ်ႉပၵႃႇၼႆႉ ယႃႇပေၵိၼ်ၶဝ်ႈယဵၼ်သေ ဢွၵ်ႇႁိူၼ်းလႃးလႃး။ ၶေႃႈထီႉသွင် မိူဝ်ႈတေဢွၵ်ႇတၢင်းၵႂႃႇတၢင်းၼႆႉ ယႃႇပေၵိၼ်ၶႆႇသေၵႂႃႇ။ ပေႃးၵိၼ်ၶႆႇၵေႃႈ ၵႃႉတိုမ် ႁႃငိုၼ်းတိုမ် ၼႃႈၶႃႈ။ ဝၼ်းထီႉ 1 ဝၼ်းႁဝ်းဢွၵ်ႇတၢင်းၶႃႈၼႃႈ။ ၼႆႉမီးၼႂ်းၵျၢမ်းပပ်ႉဢၼ်ၼႆႉၶႃႈ။ သမ်ႉထႅင်ႈ မီးၼႂ်းပပ်ႉၼႆႉလၢတ်ႈဝႃႈ ၵူၼ်းၵူႈၵေႃႉၼႆႉ ပေႃးၶႂ်ႈႁႂ်ႈမီးၸၢၵ်ႈသူပ်းၸၢၵ်ႈၵႂၢမ်း ပေႃးၼႆၸိုင် ယႃႇလၢတ်ႈၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈလႃးလႃး။ ၼႆႉၶေႃႈထီႉၼိုင်ႈ။ ၶေႃႈထီႉသွင် ပေႃးၵိၼ်ၶဝ်ႈယဝ်ႉ ႁႂ်ႈဢဝ်ၼမ်ႉဝူၼ်ႈပၢၵ်ႇ ထူမ်ႇၵႂႃႇသီႇၽၢႆႇ သီႇၼႃႈမိူင်း ႁဵတ်းၼႆတႃႇသေႇၸိုင် ၸၢၵ်ႈသူပ်း ၸၢၵ်ႈၵႂၢမ်းယမ် သူပ်းယမ် ၵႂၢမ်းၵႃႉ ၼႆၶႃႈ။ မီးၵႃႇထႃႇပုၵ်ႈၼိုင်ႈ ပေႃးပဝ်ႇသႂ်ႇၼမ်ႉသေလၢင်ႉၼႃႈ လီတႄႉတႄႉ၊ ဢမ်ႇၼၼ်ၵေႃႈ ပဝ်ႇၼမ်ႉသေၵိၼ် ၼႆၶႃႈ။ ဢၼ်ၼႆႉၵေႃႈ တႅမ်ႈဝႆႉၶႃႈၼေႃႈ။ မီးၼႂ်းပပ်ႉၼႆႉ မိူၼ်ၵၼ်ၶႃႈ။ တီႈဝႃႈ ၶႃႈၽႃႉ ထူဝ်ႇပုတ်ႉ ၼင်ႇသႃႇမဝထေႇ ထႃႇသတ်ႉ ထိလသႃႇမ ထမ်ႇသရိပု လေႃးတၼု ဢ ထူဝိၵလေႃး တေႃးၶသု ၼေႃးပၼ်ႇသမ်ႇ ၼလၸႃႇဝိ ထူဝ်ႇပုတ်ႉ သမ်ႇမႃႇသမ်ႇ ႁင်ႇလဢ ဝႃႇၶၽ သေႃး ပိတိဢိ ၼႆၶႃႈဝႃႈၼေႃႈ။ ပဵၼ်ၵႃႇထႃႇလီ ၼႆၶႃႈဝႃႈ။ သိုပ်ႇသေၼႆႉ သမ်ႉမီးထႅင်ႈၵႃႇထႃႇထႅင်ႈပုၵ်ႈဝႃႈ ၵႃႇထႃႇၼႆႉ လွတ်ႈၸဵတ်းၵမ်း လႆႈငိုၼ်းၼမ် ၼပ်ႉလၢၼ်ႉၼႆၶႃႈ။ မိူဝ်ႈၵွၼ်ႇၼႆႉ လႆႈၶမ်းပၼ်းၼႃႇ ၵႃႇထႃႇၶမ်းပၼ်းၼႃႇ။ ပၼ်းၼႆႉ မၼ်းမီး 8 ၶၼ်ၶႃႈၼႃႇ၊ ၼမ်ႉၼၵ်းမီး 8 ၶၼ်။ ၵူၼ်းၵူႈပွၵ်ႈၼႆႉ ပိူၼ်ႈဝႃႈပၼ်းၼႆၶႃႈ။ ပေႃးဝႃႈႁွင်ႈၼႆ သမ်ႉမီး သွင်ပျႃးၶႂၢႆး။ ပေႃးဝႃႈ တွင်ႇၼိုင်ႈၼႆ သမ်ႉမီးသီႇပျႃး၊ ပေႃးဝႃႈ ႁွႆႉၼႆ သမ်ႉမီးပႅတ်ႇပျႃး၊ ပေႃးဝႃႈ ပၼ်းၼိုင်ႈၼႆ သမ်ႉမီးပႅတ်ႇၶၼ်ၼႃႇ၊ ပေႃးဝႃႈ ၵူမ်းၼိုင်ႈၼႆ သမ်ႉမီးသွင်ၸွႆႉၼႃႇ။ မၼ်းပဵၼ်ၵႂၢမ်းၵူႈပွၵ်ႈ။ ၵႃႇထႃႇၼႆႉ ပေႃးလွတ်ႈၼႆ မီးၶမ်းပၼ်းၼိုင်ႈၶႃႈဝႃႈ။ ထွမ်ႇၸၢမ်းတူၺ်းၶႃႈၼေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၽုမ်ႇမႃႇၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပလႃႇယၼ်ႇတိ။ ၽုမ်ႇမႃႇၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတု မေႇ။ မႁႃႇပုၺ်ႇၺေႃး မႁႃႇလႃႇၽေႃး ၽဝၼ်ႇတု မေႇ။ မိတေႇ ၽႁုႁတိ ပုတ်ႉထမဢဢု ၼမေႃး ပုတ်ႉထႃႇယ။ ဝိရထယေႃး ဝိရၶေႃးၼယင်ႇ ဝိရႁိင်ႇသႃႇ ဝိရထႃႇသီႇ ဝိရထႃႇသႃႇ ဝိရဢိတ်ႉထိယေႃး ပုတ်ႉထသ်ႉသ မႃႇၼိ မႃႇမ ပုတ်ႉထသ်ႉသ သႂႃႇႁူမ် သမ်ႇပတိတ်ႉသႃႇမိ။ ၽဵင်ႇၽဵင်ႇ ၽႃႇၽႃႇ ႁႃႇႁႃႇ လိုဝ်ႈလိုဝ်ႈ ၼႆၶႃႈ။ ၽႂ်ၶႂ်ႈမီးၶမ်းလၢၼ်ႉ ငိုၼ်း ၽႂ်ၶႂ်ႈမီးၶမ်းပၼ်း ငိုၼ်းလၢၼ်ႉ ၵေႃႈယုမ်ႇယမ်ၼပ်ႉထိုဝ်လွတ်ႈၵႂႃႇ ၽႃႇဝၼႃႇၵႂႃႇ ၵူႈဝၼ်းၵူႈဝၼ်းလႄႈၼေႃႈ။ မႂ်ႇသုင်ၶႃႈ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇၼေႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ႁႂ်ႈမီးတၢင်းၵျေႃႇသိူဝ်းၸႂ် မီးတၢင်းႁူႉမႂ်ႇ မီးပိင်ႇၺႃႇမႂ်ႇ လႅၵ်ႈလၢႆႈ ႁႂ်ႈၶိုတ်းၸွမ်း ၵၢပ်ႈပၢၼ်ဝၢၼ်ႈမိူင်း ၵၢပ်ႈပၢၼ်မႂ်ႇ ႁႂ်ႈလႆႈမီးသတိပိင်ႇၺႃႇ။ သတိမႃး ပိင်ႇၺႃႇမီး၊ သတိမႃး ပိင်ႇၺႃႇမီး၊ သတိမႃး ပိင်ႇၺႃႇမီး။ ဢဝ်ၵႃႇထႃႇၼႆႉ ၸပ်းတူဝ်ဝႆႉ။ ပေႃးမီးသတိ မီးသတိ မီးပိင်ႇၺႃႇ၊ သတိမႃး ပိင်ႇၺႃႇမႃး၊ သတိမႃး ပိင်ႇၺႃႇမီး ၼႃႇ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယူႇလီလၢပ်ႈလီ ၵၢၼ်ငၢၼ်းလီ ၵုသူဝ်ႇလီ ၵၢမ်ႇလီ လွတ်ႈၽေး လွတ်ႈၶဵၼ် ႁႂ်ႈလႆႈမီးတူဝ်ၸႂ်ၵတ်းယဵၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ သေၵမ်း တိၵ်းၶႃႈဢေႃႈ။ မႂ်ႇသုင်ၶႃႈ။